ပလႁ လႁဢၢင်ႇ ပလပွင်ႇဝႃႈႁႅင်း ပူဝ်ႇ ဢၼ်ၸွမ်သိုၵ်း။ ပလၼႆႉ ပဵၼ်ၸွမ်သိုၵ်းလူင်ၼႂ်းၸႂ်သဵင်ႈသဵင်ႈ မီးႁႃႈဢၢင်ႇ ႁႃႈပိူင် မီးသတ်ႉထႃႇ တၢင်းယုမ်ႇ သတိ လွင်ႈဢမ်ႇလိုမ်း ဝီႇရိယ တၢင်းၶတ်းၸႂ် သမႃႇထိ လွင်ႈၸႂ်မၼ်ႈၼိမ် ပိင်ႇၺႃႇ တၢင်းႁူႉ။ တင်းႁႃႈမဵဝ်းၼႆႉ ပဵၼ်ထမ်ႇမ ဢၼ်ၵမ်ႉႁႅင်းတႃႇၶဝ်ႈမၵ်ႉၽူဝ်ႇ။ ၼိုင်ႈ သတ်ႉထႃႇပလ သတ်ႉထႃႇ ယုမ်ႇ ပလ ႁႅင်း ၸွမ်သိုၵ်း ဝႃႈၼႆယဝ်ႉ။ ၵႃႈပဵၼ်ၸႂ်ၸေႇတသိၵ်ႈတင်းသဵင်ႈ သတ်ႉထႃႇၸေႇတသိၵ်ႈ ဢၼ်ၽႃၸွမ်းၸႂ်လေႃးၵုတ်ႉတရႃႇပႅတ်ႇသဵၼ်ႈၼႆႉ ပဵၼ်ႁႅင်း ပဵၼ်ၸွမ်သိုၵ်းလူင်ပိူၼ်ႈယဝ်ႉ။ သတ်ႉထႃႇဢၼ်လၢတ်ႈမႃးယဝ်ႉသီႇပိူင်ၼၼ်ႉ သတ်ႉထႃႇပလ ၸွမ်သိုၵ်းၸႂ်ၸေႇတသိၵ်ႈၼႆႉ ပဵၼ်သမ်ႇမႃႇသတ်ႉထႃႇ တူဝ်ထူပ်းတႃႁၼ်ဢၼတ်ႉတသေလႄႈ ယုမ်ႇၼႆယဝ်ႉ။ ၵူၺ်းၼႃႇ သတ်ႉထႃႇၶွင်ၵႅၵ်ႉပွမ်သၢမ်ပိူင် ဢၼ်လႆႈဝႃႈမႃးၼၼ်ႉ ဢမ်ႇၸႂ်ႈသတ်ႉထႃႇပလ။ သွင် သတိပလ သတိ ဢမ်ႇလိုမ်း ပလ ႁႅင်း ဝႃႈၼႆယဝ်ႉ။ သတိၼႆႉ မီးသွင်သတိ။ သတိဢၼ်မီးၼႂ်းသမထ 40 ဢၼ်ပဵၼ်ဢၼုသတိတင်း 10 ပိူင်ၼၼ်ႉ ပဵၼ်ၶွင်ပၺၢတ်ႈလေႃးၵီႇ ၶွင်ဢတ်ႉတယဝ်ႉ။ မၼ်းဢမ်ႇၸႂ်ႈသတိပလ။ သတိပလၼႆႉ ပဵၼ်သတိဢၼ်မီးၼႂ်းမၵ်ႉဢင်ႇၵႃႇ ၽႃၸွမ်းသမ်ႇမႃႇသင်ႇၵပ်ႉပ ပၢႆးဝူၼ်ႉပဵၼ်ဢၼတ်ႉတၼၼ်ႉယဝ်ႉ။ သၢမ် ဝီႇရိယပလ ဝီႇရိယ ၶတ်းၸႂ် ပလ ႁႅင်း ၸွမ်သိုၵ်း ႁူမ်ႈၵၼ်လၢတ်ႈဝႃႈ ၸွမ်သိုၵ်းတၢင်းၶတ်းၸႂ်ၼႆယဝ်ႉ။ ဝီႇရိယပလၼႆႉ ပဵၼ်ၸွမ်သိုၵ်းလူင်ၼိူဝ်ၸႂ်ၸေႇတသိၵ်ႈတင်းသဵင်ႈ ဝႃႈၼႆယဝ်ႉ။ သီႇ သမႃႇထိပလ သမႃႇထိ ၸႂ်ၸေႇတသိၵ်ႈ တင်ႈမၼ်ႈၼိမ်ယူႇ ပလ ပူဝ်ႇ ဢမ်ႇၼၼ် ၸွမ်သိုၵ်း ႁူမ်ႈၵၼ်လၢတ်ႈဝႃႈ ၸွမ်သိုၵ်းၸႂ်တင်ႈမၼ်ႈၼိမ်ၼႆယဝ်ႉ။ သမႃႇထိပလၼႆႉ ပဵၼ်ပူဝ်ႇ ပဵၼ်ၸွမ်သိုၵ်းၸႂ်ၸေႇတသိၵ်ႈတင်းသဵင်ႈယဝ်ႉ။ ႁႃႈ ပိင်ႇၺႃႇပလ ပိင်ႇၺႃႇတၢင်းႁူႉ ပလ ႁႅင်း ႁူမ်ႈၵၼ်လၢတ်ႈဝႃႈ ၸွမ်သိုၵ်းတၢင်းႁူႉၼႆယဝ်ႉ။ ၼႂ်းၵႃႈတၢင်းႁူႉတင်းသဵင်ႈ ပိင်ႇၺႃႇပလၼႆႉ ပဵၼ်ၸွမ်သိုၵ်းလူင်ၼိူဝ်ၸႂ်လႄႈ ၸေႇတသိၵ်ႈယဝ်ႉ။ လႁဢၢင်ႇ ဢၼ်ဝႃႈလူၺ်ႈလွင်ႈႁႅင်းၸွမ်သိုၵ်း ဢမ်ႇၼၼ် ပူဝ်ႇသုတ်းယဝ်ႉ။ ပေႃးၸင်ႇၵ 7 သၢင်သတ်ႉတ ပေႃးၸင်ႇၵ ပေႃးထိဢင်ႇၵ ပေႃးထိမၵ်ႉၵ ဢရိယႃႇၽလ ဢရိယႃႇဢင်ႇၵ ၶိူင်ႈႁဵတ်းတႃႇႁႂ်ႈထိုင်ဢရိယႃႇ ၸိူဝ်းဝႃႈမႃးၼႆႉ ႁွင်ႉဝႃႈ ပေႃးၸင်ႇၵၼႆယဝ်ႉ။ ပေႃးၸင်ႇၵေႃး သတိသင်ႇၶႃႇတေႃး ထမ်ႇမႃႇၼံ ဝိၸယေႃး တထႃႇ ဝီႇရိယံ ပီႇတိ ပတ်ႉသၼ်ႇထိ ပေႃးၸင်ႇၶႃႇ ပႃႇလိ တီႈဢွၵ်ႇမွၵ်ႇလၢတ်ႈမႃးၼင်ႇၼႆယဝ်ႉ။ ဝႃႈတင်းသဵင်ႈမီးၸဵတ်းပိူင်ၼင်ႇၼႆ။ ၼိုင်ႈ သတိသင်ႇၶႃႇတေႃး သတိဢမ်ႇလိုမ်း သင်ႇၶႃႇတေႃး ပၢႆးဝူၼ်ႉၵႂၢမ်းသွင်သွင်ၶေႃႈၼႆႉ ဢဝ်ႁဵတ်းၶေႃႈလဵဝ်သေ ပွင်ႇဝႃႈ ဢမ်ႇလိုမ်းပၢႆးဝူၼ်ႉ ဝႃႈၼႆယဝ်ႉ။ ဢမ်ႇလိုမ်းဝူၼ်ႉဢၼ်လႂ်ၸမ်ႉ၊ ဢမ်ႇလိုမ်းဝူၼ်ႉ လိၼ် ၼမ်ႉ ၾႆး လူမ်း ၸႃႉၵႂႃႇ ရုပ်ႈထၢတ်ႈ ဢၼ်ၵိူတ်ႇၶိုၼ်ႈမႃးၼႂ်းတူဝ် ဢၼ်ႁွင်ႉဝႃႈ ရုပ်ႈၼႆႉလႄႈသင်။ ဢမ်ႇလိုမ်းဝူၼ်ႉတီႈၸႂ်ဝိၺၢၼ်ႇ ဢၼ်ႁူႉၸၵ်းရုပ်ႈထၢတ်ႈသေ ၵိူတ်ႇၶိုၼ်ႈမႃးယူႇၼၼ်ႉလႄႈသင်။ ဢမ်ႇလိုမ်းဝူၼ်ႉတီႈဝေႇတၼႃႇၸေႇတသိၵ်ႈ ဢၼ်ၵိူတ်ႇၶိုၼ်ႈမႃးယူႇၼၼ်ႉလႄႈသင်။ ပဵၼ်ထမ်းသၢမ်တူဝ်။ ရုပ်ႈ ၸိတ်ႈ ၸေႇတသိၵ်ႈ ႁူမ်ႈႁွင်ႉဝႃႈ ရုပ်ႈၼၢမ်ႇသွင်တူဝ်ၼႆႉ ဢမ်ႇလိုမ်းဝူၼ်ႉဝၢင်းဢတ်ႉတ ဝႃႈပဵၼ်ဢၼတ်ႉတသၽေႃးၼႆၼၼ်ႉ ႁွင်ႉဝႃႈ သတိသင်ႇၶႃႇတေႃး ၼႆယဝ်ႉ။ သွင် ထမ်ႇမႃႇၼံ ဝိၸယေႃးၸမ်ႉ ထမ်ႇမႃႇၼံ သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ႁၼ်ထိုင်ဢၼတ်ႉတၼၼ်ႉ ဢမ်ႇၼၼ် ဝိပသ်သၼႃႇၺၢၼ်ႇ ႁၼ်ဢၼတ်ႉတၼၼ်ႉ ဝိၸယေႃး ႁူႉႁၼ်ၸႅင်ႈလႅင်းသိုဝ်ႈတႃ ဝႃႈၼႆယဝ်ႉ။ လိၵ်ႈၽိုၼ်ထမ်းၸဝ်ႈၸိုဝ်ႈဝႃႈ ပိတၵၼၼ်ႉ မီးဝိၼယၸဝ်ႈ ဝိၼႆး မီး 21,000၊ သုတ်ႉတၼ်ႇတၸဝ်ႈ မီး 21,000၊ ဢၽိထမ်ႇမၸဝ်ႈ မီး 42,000၊ ႁူမ်ႈထမ်းတင်းၸဝ်ႈတင်းသဵင်ႈ မီး 84,000။ ပေႃးမႃးႁူပ်ႉ မီးထမ်းဢၼတ်ႉတ တူဝ်ၼိုင်ႈတူဝ်လဵဝ်ၵူၺ်း။ ဝိၸယေႃး ႁူႉၸႅင်ႈလႅင်း ႁၼ်သိုဝ်ႈၼႃႈသိုဝ်ႈတႃ ၼင်ႇၼႆယဝ်ႉ။ သၢမ် ဝီႇရိယ သမ်ႇပေႃးၸင်ႇၵၸမ်ႉ ဝီႇရိယ တၢင်းၶတ်းၸႂ် သမ်ႇပေႃးထိ ထမ်းမၵ်ႉၽူဝ်ႇဢရိယႃႇ ဢင်ႇၵႃႇၶိူင်ႈယိပ်းၵႅမ်ႈ ႁွင်ႉဝႃႈ ဝီႇရိယ သမ်ႇပေႃးၸင်ႇယဝ်ႉ။ ဝီႇရိယ သမ်ႇပေႃးၸင်ႇၼႆႉ မိူၼ်ဝီႇရိယိၼ်ႇတရိယေႇယဝ်ႉ။ သီႇ ပီႇတိ သမ်ႇပေႃးၸင်ႇၵ ပီႇတိ ၸူမ်း သမ်ႇပေႃးထိ ထမ်းၽြႃးဢရိယႃႇၸဝ်ႈ ဢင်ႇၵ ၶိူင်ႈယိပ်းၵႅမ်ႈ ႁွင်ႉဝႃႈ ပီႇတိ သမ်ႇပေႃးၸင်ႇၵယဝ်ႉ။ ပီႇတိ သမ်ႇပေႃးၸင်ႇၵၼႆႉ ၵိူတ်ႇဝၢႆးမၵ်ႉ မိူဝ်ႈပဵၼ်ၽူဝ်ႇၼၼ်ႉယဝ်ႉ။ ပေႃးၵိူတ်ႇၼႃႈမၵ်ႉ ပဵၼ်ဢၼ်ႇတရၢႆႇမၵ်ႉ ၶတ်းၶႂၢင်ႁႄႉၵင်ႈတၢင်းမၵ်ႉယဝ်ႉ။ ႁႃႈ ပသ်သၼ်ႇတိ သမ်ႇပေႃးၸင်ႇၵၸမ်ႉ ပသ်သၼ်ႇတိ ယဵၼ်မဝ်ၼႆႉၵေႃႈ မိူၼ်ပီႇတိၼင်ႇၵဝ်ႇယဝ်ႉ။ ပေႃးဝႃႈၵိူတ်ႇၼႃႈမၵ်ႉ ပဵၼ်ဢၼ်ႇတရၢႆႇမၵ်ႉ၊ ပေႃးၵိူတ်ႇမိူဝ်ႈၽူၼ် ဢမ်ႇၼၼ် ဝၢႆးၽူၼ်တႄႉ လီလီယဝ်ႉ။ ႁူၵ်း သမႃႇထိ ပေႃးၸင်ႇၵ သမႃႇထိ ၸႂ်တင်ႈမၼ်ႈၼိမ်ယူႇ၊ သမ်ႇပေႃးထိ ထမ်းမၵ်ႉဢရိယႃႇ ၽူၼ်ဢရိယႃႇၸဝ်ႈ ဢင်ႇၵ ၶိူင်ႈယိပ်းၵႅမ်ႈ ႁွင်ႉဝႃႈ သမႃႇထိ သမ်ႇပေႃးၸင်ႇၵယဝ်ႉ။ သမႃႇထိဢၼ်ဝႃႈၼၼ်ႉ မီးသွင်သမႃႇထိယဝ်ႉ။ ပဵၼ်ဢုၵ်ႉၵႁသမႃႇထိမဵဝ်းၼိုင်ႈ၊ ဢပ်ႉပၼႃႇသမႃႇထိမဵဝ်းၼိုင်ႈ။ သမႃႇထိဢၼ် ဢႃႇလႃႇလရသေႇလႄႈ ဢုတၵရသေႇၶဝ်လႆႈၼၼ်ႉ ပဵၼ်သမႃႇထိတၢႆၵိူတ်ႇယဝ်ႉ။ ႁွင်ႉဝႃႈ လေႃးၵီႇၸၢၼ်ႇၶွင်သၢင်ယဝ်ႉ။ ၵူၺ်းၼႃႇ သမႃႇထိသမ်ႇပေႃးၸင်ႇၵၼႆႉ ပဵၼ်သမႃႇထိလေႃးၵုတ်ႉတရႃႇ ၽႃႇၸွမ်းသမႃႇတိတ်ႉထိမၵ်ႉဢင်ႇၵႃႇ ၽႃႇၸွမ်းၸႂ်ဢရိယႃႇၶဝ်ၸဝ်ႈယဝ်ႉ။ ပဵၼ်သမႃႇထိၸၼ်ႉသုင်သုတ်း။ ပုတ်ႉထၸဝ်ႈဝႃႈ ယံ ပုတ်ႉထသေႇထေႃး ပရိဝၼ်ႇၼယေႇသု ၸိင်ႇ ၼႆယဝ်ႉ။ သမႃႇထိဢၼ်ၽႃႇၸွမ်းၸႂ်ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ဢရိယႃႇသၢမ်ၸဝ်ႈၼၼ်ႉ ပရိဝၼ်ႇၼယေႇသု ၸိင်ႇ လီဢၢမ်းယွင်ႈယေႃးဢမ်ႇယဝ်ႉ ဝႃႈၼႆ။ သမႃႇထိဢၼ်ၼႆႉ ပဵၼ်သမႃႇထိၸိတ်ႉၸွမ်သုင်သုတ်းယဝ်ႉ။ ၸဵတ်း ဢုပဵၵ်ႉၶႃႇသမ်ႇပေႃးၸင်ႇၵၸမ်ႉ ဢုပဵၵ်ႉၶႃႇ ဝႆႉဝၢင်း သမ်ႇပေႃးထိ ထမ်းဢရိယႃႇၸဝ်ႈ ဢင်ႇၵ ၶိူင်ႈယိပ်းၵႅမ်ႈ။ ၵၢၼ်ဝႆႉဝၢင်းၼႆႉ ပဵၼ်ၶိူင်ႈယိပ်းဢရိယႃႇၸဝ်ႈၶဝ်ယဝ်ႉ။ ဢုပဵၵ်ႉၶႃႇ ၶိူင်ႈယိပ်းဢရိယႃႇၸဝ်ႈၶဝ်ၼႆႉ မီးသၢမ်ဢုပဵၵ်ႉၶႃႇယဝ်ႉ။ ၼိုင်ႈ ဢုပဵၵ်ႉၶႃႇတုၵ်ႉၶဝေႇတၼႃႇ ဝႆႉဝၢင်းလွင်ႈၶၢၼ်ၸႂ်။ ဢုပဵၵ်ႉၶႃႇသုၶဝေႇတၼႃႇ ဝႆႉဝၢင်းလွင်ႈသိူဝ်းၸႂ်။ သၢမ် ဢုပဵၵ်ႉၶႃႇဝေႇတၼႃႇ ဝႆႉဝၢင်းၶိုင်ႈၵၢင်။ တုၵ်ႉၶၼၼ်ႉ ပဵၼ်ၸႂ်တေႃးသယဝ်ႉ။ ၸႂ်တေႃးသၼႆႉ ႁဵတ်ႇမၼ်းပဵၼ်ဢတ်ႉတလႄႈ ပေႃးမၼ်းၵိူတ်ႇၶိုၼ်ႈမႃး ဢဝ်ဢၼတ်ႉတသၽေႃးဝႆႉဝၢင်းႁဵတ်ႇမၼ်းၵမ်းလဵဝ်တႃႉ။ သုၶၼၼ်ႉ ပဵၼ်သေႃးမၼတ်ႉသ ၽႃၸွမ်းတင်းလေႃးၽ။ ပေႃးလေႃးၽၵိူတ်ႇၶိုၼ်ႈမႃးၼႆၵေႃႈ ဝၢင်းပႅတ်ႈႁဵတ်ႇမၼ်း ဢၼ်ပဵၼ်ဢတ်ႉတသေ ဝူၼ်ႉဝႃႈပဵၼ်ဢၼတ်ႉတသၽေႃးၼႆႉၸွမ်းတႃႉ။ တီႈလေႃးၽဢမ်ႇၸႂ်ႈ တေႃးသဢမ်ႇၸႂ်ႈသေ ၵိူတ်ႇမႃးၼၼ်ႉၵေႃႈ ဝၢင်းပွႆႇႁဵတ်ႇမၼ်းဢတ်ႉတသေ ပိူၼ်ႈဝႃႈ ဢၼတ်ႉတသၽေႃး ဢမ်ႇၸႂ်ႈၶွင်ၵဝ်ၼႆတႃႉ။ ထႅင်ႈပိူင်ၼိုင်ႈၸမ်ႉ ဢုပဵၵ်ႉၶႃႇ ဢၼ်ပွင်ႇဝႃႈ ဝႆႉဝၢင်းၼႆႉ မီးဝႆႉလၢႆမဵဝ်း။ ၼိုင်ႈ၊ ဢုပဵၵ်ႉၶႃႇၼႆႉ ပဵၼ်ရွင်ႈဢရိယႃႇ ႁွင်ႉဝႃႈ ဢုပဵၵ်ႉၶႃႇၺၢၼ်ႇ ပဵၼ်သင်ႇၶႃႇရူႇပဵၵ်ႉၶႃႇၺၢၼ်ႇယဝ်ႉ။ သင်ႇၶႃႇရ ဢၼိၵ်ႉၸ လႄႈ တုၵ်ႉၶ ၶဝ်ႈမႃးထိုင်တီႈဢုပဵၵ်ႉၶႃႇ ဝႆႉဝၢင်းလႆႈ ဢမ်ႇမီးယဝ်ႉ။ ၺၢၼ်ႇႁူႉႁၼ်ထိုင် ဢၼတ်ႉတသၽႃႇဝ ယူႇၸိူင်ႉၼၼ် ပဵၼ်ပရမတ်ႉသၽေႃးဝႆႉယူႇယဝ်ႉ။ သွင်၊ ပဵၼ်မၵ်ႉဢရိယႃႇ ဢုပဵၵ်ႉၶႃႇ ပိူင်ၼိုင်ႈယဝ်ႉ။ သၢမ်၊ ပဵၼ်ၽူႈဢရိယႃႇ ၸၼ်ႉတႂ်ႈၶဝ်ၸဝ်ႈ ယူႇၼႂ်းၽလသမႃႇပတ်ႉ ဢၼ်မီးဢင်ႇၵႃႇသီႇပိူင်။ ၵ မီးယူႇ သၽေႃးပရမတ်ႉ၊ ၶ ႁူႉယူႇ သၽေႃးပရမတ်ႉ၊ င ႁၼ်ယူႇ သၽေႃးပရမတ်ႉ၊ ၸ ၸႂ် ၸေႇတသိၵ်ႈ ရုပ်ႈ ပဵၼ်ဢသင်ႇၶတ တဵၵ်းယဵၼ်ယူႇ။ ၼႂ်းၵႃႈၶဝ်သီႇပိူင်ၼႆႉ ပဵၼ်ၽလသမႃႇပတ်ႉ ဢၼ်သႃႇမၺ်ႇၺၽူႈသီႇၽူႈၶဝ်ၸဝ်ႈ ႁပ်ႉပွႆႇဢဝ်ၼႆယဝ်ႉ။ ၽလသမႃႇပတ်ႉၼႆႉ မီးၵႂၢမ်းသၢမ်ၶေႃႈ။ ၽလ ၸႂ်ၽူၼ်သီႇၶဝ်ၸဝ်ႈ၊ သမႃႇ ၵတ်းယဵၼ်၊ ဢႃႇပတိ ႁွတ်ႈထိုင် ဝႃႈၼႆယဝ်ႉ။ ပေႃးမႃးႁူမ်ႈၵၼ် ပွင်ႇဝႃႈ ႁွတ်ႈထိုင်တီႈၸႂ်ၽူႈသီႇၵတ်းယဵၼ်ယူႇယဝ်ႉ။ ၵူၺ်းၼႃႇ သမႃႇပတ်ႉ ဢၼ်တွၼ်ႈၵႄႈပိုၼ်ႉႁွင်ႉဝႃႈ ဝိသေႇသ ၼိရေႃးထသမႃႇပတ်ႉတိ သမႃႇပတ်ႉတိ တွၼ်ႈၵႄႈသေပိူၼ်ႈၼၼ်ႉ မီးလၵ်ႉၶၼႃႇႁႃႈပိူင်ၼင်ႇ ၼိုင်ႈ၊ လပ်းႁၢႆဝႆႉလူမ်းၶဝ်ႈဢွၵ်ႇ မွတ်ႇရုပ်ႈ။ သွင်၊ လပ်းႁၢႆဝႆႉၸႂ်ႁူႉဝိၺၢၼ်ႇ။ သၢမ်၊ လပ်းႁၢႆဝႆႉၸေႇတသိၵ်ႈၽတ်ႉသ ၸႃႉၵႂႃႇ။ သီႇ၊ လပ်းႁၢႆဝႆႉသင်ႇၶႃႇရၸေႇတသိၵ်ႈ။ ႁႃႈ၊ လပ်းႁၢႆဝႆႉဝေႇတၼႃႇသၢမ်ပိူင်။ ႁူမ်ႈၵၼ် ဢၼ်ပဵၼ်ၶၼ်ႇထႃႇႁႃႈပိူင်ၼႆႉ တဵတ်ႇယဵၼ်ဝႆႉယူႇ ႁွင်ႉဝႃႈ ၼိရေႃးထၽလသမႃႇပတ်ႉယဝ်ႉ။ ဝိသေႇသသႃႇဝၵလႄႈ မႁႃႇသႃႇဝၵၶဝ်ၸဝ်ႈၼႆႉ ၶဝ်ႈၽလသမႃႇပတ်ႉလႆႈႁိုင်သုတ်း 7 ဝၼ်းယဝ်ႉ။ ဢုပဵၵ်ႉၶႃႇ သမ်ႇပေႃးၸင်ႇၵ သုတ်းယဝ်ႉ။ မၵ်ႉၵပႅတ်ႇ မႃးပႅတ်ႇတူဝ်။ မၵ်ႉၵ ပွင်ႇဝႃႈ သဵၼ်ႈတၢင်း ပုတ်ႉထၸဝ်ႈႁေႃးဝႆႉၼႂ်းထမ်ႇမၸၵ်ႉၵ ပဵၼ်သဵၼ်ႈတၢင်းၶဝ်ႈမၵ်ႉၶဝ်ႈၽူဝ်ႇ မီးပႅတ်ႇပိူင် ၼင်ႇၼႆ။ ၼိုင်ႈ၊ သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ သမ်ႇမႃႇ ၸိုဝ်ႈၼႃႇ ၸႂ်ႈၼႃႇ တိတ်ႉထိ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇသေလႄႈ ႁၼ်ထိုင် ႁွင်ႉဝႃႈ သမ်ႇမႃႇတိတ်ႉထိယဝ်ႉ။ သမ်ႇမႃႇတိတ်ႉသတိတိ သမ်ႇမႃႇတိတ်ႉထိ ပႃႇလိဝိၵဵဝ်ႇ ဝႃႈမႃးၼင်ႇၼႆ။ သမ်ႇမႃႇ ၸိုဝ်ႈၸႂ်ႈၼႃႇ တိတ်ႉသတိ လပ်းတႃၼိူဝ်ႉ မိုၼ်းတႃၺၢၼ်ႇသေ ႁၼ်ထိုင်ယူႇယဝ်ႉ။ ဢိတိ ယွၼ်ႉပိူဝ်ႈၼႆ သမ်ႇမႃႇတိတ်ႉထိ ၸင်ႇႁွင်ႉဝႃႈ သမ်ႇမႃႇတိတ်ႉထိယဝ်ႉ။ ၵေႃႉဢၼ်ႁၼ်ၼိပ်ႉပၢၼ်ႇၼႆႉ ပဵၼ်သမ်ႇမႃႇတိတ်ႉထိ ဝိပသ်သၼႃႇၺၢၼ်ႇယဝ်ႉ။ တၢင်းပႆၸူးၼိပ်ႉပၢၼ်ႇၼႆႉ ပဵၼ်တၢင်းသဵၼ်ႈဢၼတ်ႉတယဝ်ႉ။ ပေႃးဢမ်ႇႁၼ်ရုပ်ႈၼၢမ်ႇ ပဵၼ်ဢၼတ်ႉတၵေႃႈ တၢင်းၼိပ်ႉပၢၼ်ႇဢမ်ႇႁၼ်။ ပေႃးဢမ်ႇႁၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ၵႂႃႇယဝ်ႉ။ ပုၵ်ႉၵူဝ်ႇ ၶူးမေႃၵမ်ႇမထၢၼ်းၶဝ် ဢမ်ႇႁၼ်ဢၼတ်ႉတသေ ႁဵတ်းၶူး တူၺ်းဢဝ်ၼႂ်းလိၵ်ႈသေ ႁေႃးယူႇလၢတ်ႈယူႇၼၼ်ႉ ပဵၼ်ၵူၼ်းတႃတၼ် ၸုင်ၵူၼ်းတႃမွတ်ႇၵူၺ်းယဝ်ႉ။ ဢၼ်ႁၼ်ထိုင်တၢင်းၼိပ်ႉပၢၼ်ႇၼႆႉ လိူဝ်သေ ၼွၵ်ႈသေသမႃႇတိတ်ႉထိ ဢမ်ႇမီး။ ၽႂ်ဝႃႈမီးၵေႃႈ မၼ်းပဵၼ်ၵူၼ်းမိတ်ႉသႃႇတိတ်ႉထိ ဢမ်ႇမိုၼ်းတႃ တႃမွတ်ႇယဝ်ႉ။ မိတ်ႉသႃႇတိတ်ႉထိ ဢၼ်ဝႃႈၼၼ်ႉ ပွင်ႇဝႃႈ ဢမ်ႇႁၼ်သဵၼ်ႈတၢင်း ဢၼတ်ႉတ တႃႇပႆသူႇၸူးၼိပ်ႉပၢၼ်ႇၼၼ်ႉယဝ်ႉ။ သွင် သမ်ႇမႃႇသင်ႇၵပ်ႉပ။ သမ်ႇမႃႇသင်ႇၵပ်ႉပၸမ်ႉ သမ်ႇမႃႇ သင်ႇၵပ်ႉပေတိ ၸိၼ်ႇၸေႇတီႇတိ သမ်ႇမႃႇသင်ႇၵပ်ႉပေႃး ၼႆယဝ်ႉ။ သမ်ႇမႃႇ ၸိုဝ်ႈၸႂ်ႈၼႃႇ၊ ၸိၼ်ႇတေႇတိ ဝူၼ်ႉယူႇယဝ်ႉ၊ ဢိတိ ယွၼ်ႉဝူၼ်ႉၸိုဝ်ႈၸႂ်ႈၼင်ႇၼႆ သမ်ႇမႃႇသင်ႇၵပ်ႉပေႃး ၸင်ႇႁွင်ႉဝႃႈ သမ်ႇမႃႇသင်ႇၵပ်ႉပယဝ်ႉ။ ဝူၼ်ႉၸိုဝ်ႈၸႂ်ႈဢၼ်ဝႃႈၼၼ်ႉ ဝူၼ်ႉဢီႈသင်၊ ရုပ်ႈထၢတ်ႈ လိၼ် ၼမ်ႉ ၾႆး လူမ်း တူဝ်လႂ်ၵိူတ်ႇမႃးၵေႃႈ ဝူၼ်ႉဝႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်။ ဝၢင်းပႅတ်ႈဢတ်ႉတၼႆႉလႄႈသင်၊ ၼၢမ်ႇထၢတ်ႈ ဝိၺၢၼ်ႇ တူဝ်လႂ်ၵိူတ်ႇမႃးၵေႃႈ ဝူၼ်ႉဝၢင်းဢတ်ႉတဝႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်ၼႆႉလႄႈသင်၊ ဝေႇတၼႃႇ ဢမ်ႇဝႃႈ တုၵ်ႉၶဝေႇတၼႃႇ သုၶဝေႇတၼႃႇလႄႈ ဢုပဵၵ်ႉၶႃႇဝေႇတၼႃႇ ၸႂ်ၽႃႇၶိုင်ႈဝၢင်းၵၢင် ဢမ်ႇၸူမ်းဢမ်ႇၶေ ၸႂ်ဝႆႉဝၢင်း။ ဝေႇတၼႃႇတင်းသၢမ်တူဝ်ၼႆႉ တူဝ်လႂ်ၵိူတ်ႇၶိုၼ်ႈမႃးၵေႃႈ ဝူၼ်ႉဝၢင်းပွႆႇဢတ်ႉတ ပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢမ်ႇဢုပ်ႉပိူင်ႇလႆႈၼႆလႄႈသင် ႁွင်ႉဝႃႈ သမ်ႇမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈ။ ပၢႆးဝူၼ်ႉၸိုဝ်ႈၸႂ်ႈၼႆႉ ႁႃတၢင်းၼိပ်ႉပၢၼ်ႇယဝ်ႉ။ ထမ်းဝႃႈဝႆႉဝႃႈ ႁႃႁၼ်လႆႈပဵၼ်သီႇပိူင်ၼႆႉ ပေႃးမီးၸမ်ႉ ၼိပ်ႉပၢၼ်ႇၼႆႉ ဢမ်ႇယွၼ်းတိုၼ်းလႆႈယဝ်ႉ။ ႁႃ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉႁႃ၊ ႁၼ် သမ်ႇမႃႇတိတ်ႉထိ ပဵၼ်ၵေႃႉႁၼ်၊ လႆႈ လႆႈမၵ်ႉၺၢၼ်ႇယဝ်ႉ၊ ပဵၼ် ပဵၼ်ၽူဝ်ႇၺၢၼ်ႇယဝ်ႉ။ ၼႂ်းၵႃႈသီႇပိူင်ၼႆႉ ႁႃလႄႈႁၼ်သွင်ဢၼ်ၼႆႉ ပဵၼ်ၵၢၼ်ၶိုၵ်ႉလိုၵ်ႉသေပိူၼ်ႈ။ ၼိပ်ႉပႃႇၼံ မၵ်ႉၵတိ ၵဝေႇသတိ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး။ ၼိပ်ႉပႃႇၼံ တိင်ႇၼိပ်ႉပၢၼ်ႇၵတ်းယဵၼ်ၼၼ်ႉ၊ မၵ်ႉၵတိ ႁၼ်တၢင်းၵႂႃႇမၼ်းယူႇ၊ ၵဝေႇသတိ ႁႃတၢင်းၵႂႃႇမၼ်းယူႇ၊ ဢိတိ ယွၼ်ႉပိူဝ်ႈၼင်ႇၼႆလႄႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး ၸင်ႇႁွင်ႉၸိုဝ်ႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပယဝ်ႉ။ သမ်ႇမႃႇတိတ်ႉထိ ႁၼ်တၢင်းၵႂႃႇ၊ သမ်ႇမႃႇသင်ႇၵပ်ႉပေႃး ႁႃတၢင်းၵႂႃႇ။ ပေႃးမီးႁႃလႄႈႁၼ်သွင်ပိူင်ၼႆႉ ၼိပ်ႉပၢၼ်ႇၼႆႉ ဢမ်ႇယၢပ်ႇသင် လႆႈငၢႆႈငၢႆႈၵူၺ်းယဝ်ႉ။ ၼႂ်းထမ်းသွင်ပိူင်ၼႆႉ ႁွင်ႉဝႃႈ ပၺ်ႇၺႃႇသႃႇသၼႃႇယဝ်ႉ။ ပဵၼ်ထမ်းဢၼ်ၵိုၵ်းသႃႇသၼႃႇပုတ်ႉထၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပိုတ်ႇၵီႈၶိုၼ်ႈမႃးၼိူဝ်လေႃးၵလူင်ၼႆႉယဝ်ႉ။ သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼႆႉ သမ်ႇမႃႇ ၸိုဝ်ႈၸႂ်ႈၼႃႇ၊ တိတ်ႉသတိ လပ်းတႃၸဝ်ႈသေလႄႈ ႁၼ်မႃးတူၺ်းတႃၸဝ်ႈႁဝ်းယဝ်ႉ။ ပေႃးမႃးႁူမ်ႈၵၼ်သေလၢတ်ႈၵေႃႈ ပဵၼ်သမ်ႇမႃႇသမ်ႇပုတ်ႉထၸဝ်ႈၼႆယဝ်ႉ။ ပႃႇလိဝႃႈ သမ်ႇမႃႇပသ်ႉသတိ သမ်ႇပုတ်ႉသတီႇတိ သမ်ႇမႃႇသမ်ႇပုတ်ႉထေႃး ဝႃႈၼႆ။ သမ်ႇမႃႇ ဢၼ်ဝႃႈၼၼ်ႉ ပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပယဝ်ႉ။ ပသ်ႉသတိ ဝူၼ်ႉႁၼ်တူၺ်းတႃ၊ သမ်ႇပသ်ႉသတိ ထမ်းၸဝ်ႈတင်းသဵင်ႈ ႁၼ်မႃးၸွမ်းမူတ်းယဝ်ႉ ဝႃႈၼႆ။ သၢမ် သမ်ႇမႃႇဝႃႇၸႃႇ။ သမ်ႇမႃႇဝႃႇၸႃႇ တၢင်းလၢတ်ႈလီ ဢမ်ႇလႅၼ် ဢမ်ႇပုင်ႇထႃႉ ဝႃႈၶဵတ်ႇ ဢမ်ႇၶႃႉၶၢႆ လၢတ်ႈလိူဝ် ဢမ်ႇၵိုမ်းလိူမ် ၵႂၢမ်းပဝ်ႇၽင်း။ ပေႃးလွတ်ႈၵႂၢမ်းလၢတ်ႈသီႇပိူင်ၼႆႉ ပဵၼ်သမ်ႇမႃႇဝႃႇၸႃႇယဝ်ႉ။ သီႇ သမ်ႇမႃႇၵမ်ႇမၼ်ႇတ။ သမ်ႇမႃႇၵမ်ႇမၼ်ႇတ ဢမ်ႇဢဝ်ပိူၼ်ႈတၢႆ၊ ဢမ်ႇလၵ်ႉၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ။ ပေႃးဢမ်ႇႁဵတ်းၽိတ်းသၢမ်ပိူင်ၼႆႉ ပဵၼ်သမ်ႇမႃႇၵမ်ႇမၼ်ႇတယဝ်ႉ။ ႁႃႈ သမ်ႇမႃႇဢႃႇၸီႇဝ။ သမ်ႇမႃႇဢႃႇၸီႇဝ ပေႃးလွတ်ႈဝၸီႇတုၸရိတ်ႈသီႇပိူင်လႄႈ ၵႃႇယတုၸရိတ်ႈသၢမ်ပိူင် ၼႂ်းၸဵတ်းပိူင်ၼႆႉ လွတ်ႈဢွၵ်ႇ ႁႃလဵင်ႉတွင်ႉလႆႈယဝ်ႉသမ်ႉ ပဵၼ်သမ်ႇမႃႇဢႃႇၸီႇဝယဝ်ႉ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတလႄႈ သမ်ႇမႃႇဢႃႇၸီႇဝ သၢမ်ပိူင်ၼႆႉ ႁွင်ႉ သီႇလသိၵ်ႉၶႃႇယဝ်ႉ။ ပေႃးၶဝ်မႃးယူႇႁူမ်ႈပိင်ႇၺႃႇသွင်ပိူင်ၼႆႉ ႁွင်ႉ သီႇလသႃႇသၼႃႇယဝ်ႉ။ သီႇလသိၵ်ႉၶႃႇၼႆႉ ပဵၼ်ၶူဝ်းၶွင်ၵိုၵ်းၵမ်ႇၽႃႇ ထႅင်ႈပိူင်ၼိုင်ႈ ပဵၼ်မၢႆမီႈဢုပ်ႉပိူင်ႇဝၢၼ်ႈမိူင်းၵူၼ်း မိူဝ်ႈႁူဝ်ငဝ်ႈၵမ်ႇၽႃႇၼႆၵေႃႈဝႃႈ။ မၢႆမီႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ၸဝ်ႈႁေႃသႅင် ၸဝ်ႈသၵ်ႉၵျႃႇဝတေးၼႆၵေႃႈဝႃႈယဝ်ႉ။ ႁူၵ်း သမ်ႇမႃႇဝႃႇယႃႇမ။ သမ်ႇမႃႇဝႃႇယႃႇမ တၢင်းၶတ်းၸႂ်ႁဵတ်းၵၢၼ်လီ ဝႃႈၼႆယဝ်ႉ။ ဢၼ်ႁဵတ်းၵၢၼ်လီၼႆႉ မီးသွင်ပိူင်။ ၼိုင်ႈ ၶတ်းၸႂ်တိုဝ်းၵမ်သီႇလ။ သွင် ၶတ်းၸႂ်တိုဝ်းၵမ်သမထ 40။ တၢင်းၶတ်းၸႂ်တင်းသွင်ပိူင် ဢၼ်ဝႃႈမႃးၼႆႉ ႁွင်ႉဝႃႈ သမ်ႇမႃႇဝႃႇယႃႇမ လေႃးၵီႇ။ လေႃးၵီႇၼႆႉ မီးၼႂ်းလွင်ႈတၢႆၵိူတ်ႇယဝ်ႉ။ သမ်ႇမႃႇဝႃႇယႃႇမ လေႃးၵုတ်ႉတရႃႇသမ်ႉ ပဵၼ်ဢၼ်ၶတ်းၸႂ်တူၺ်း ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉ ပဵၼ်ဢၼတ်ႉတၼၼ်ႉယဝ်ႉ။ ၶတ်းၸႂ်ဝူၼ်ႉ ရုပ်ႈထၢတ်ႈ ၼၢမ်ႇထၢတ်ႈ ဝၢင်းပွႆႇဢတ်ႉတ ပဵၼ်ဢၼတ်ႉတၼၼ်ႉယဝ်ႉ။ သမ်ႇမႃႇဝႃႇယႃႇမ သုတ်းယဝ်ႉ။ ၸဵတ်း သမ်ႇမႃႇသတိ။ သမ်ႇမႃႇသတိသမ်ႉ သမ်ႇမႃႇ ၸိုဝ်ႈၸႂ်ႈၼႃႇ၊ သတိ ဢမ်ႇလိုမ်း ဝႃႈၼႆ။ သတိဢၼ်ဝႃႈၼႆႉ မီးသွင်သတိ။ သတိဢၼ်မႃးၼႂ်းသုတ်ႉတၼ်ႇတၼၼ်ႉ ႁွင်ႉဝႃႈ ဝေႃးႁႃႇရပိၺ်ႇၺႃႇ၊ ပဵၼ်ၶွင်တႃႇပဵၼ်သၢင် ရူႇပ ဢရူႇပယဝ်ႉ။ သတိဢၼ်မႃးၼႂ်းမၵ်ႉဢင်ႇၵႃႇပႅတ်ႇပိူင် ဢၼ်ၽႃၸွမ်းသမ်ႇမႃႇသင်ႇၵပ်ႉပၼႆႉ ႁွင်ႉဝႃႈ သတိပေႃးထိယ ပိၵ်ႇထမ်းဢရိယႃႇၸဝ်ႈၼႆယဝ်ႉ။ သတိဢၼ်မႃးၼႂ်းသုတ်ႉတၼ်ႇတၼၼ်ႉ ႁွင်ႉဝႃႈ သတိသိၵ်ႉၶႃႇယဝ်ႉ။ ဢၼ်မႃးၼႂ်းမၵ်ႉဢင်ႇၵႃႇၼၼ်ႉ ႁွင်ႉဝႃႈ သတိသႃႇသၼႃႇယဝ်ႉ။ ပႅတ်ႇ သမ်ႇမႃႇသမႃႇထိ။ သမ်ႇမႃႇသမႃႇထိသမ်ႉ သမ်ႇမႃႇ ၸိုဝ်ႈၸႂ်ႈၼႃႇ၊ သမႃႇထိ တင်ႈမၼ်ႈၼိမ်ယူႇ ဝႃႈၼႆယဝ်ႉ။ သမႃႇထိၼႆႉၵေႃႈ မီးသွင်သမႃႇထိၼင်ႇၵဝ်ႇ။ သမႃႇထိဢၼ်ပဵၼ် ဢုၵ်ႉၵႁသမႃႇထိလႄႈ ဢပ်ႉပၼႃႇသမႃႇထိၼၼ်ႉ ပဵၼ်ၶွင်ပိၺ်ႇၺႃႇ ၶွင်လေႃးၵီႇ မီးယူႇၼႂ်းလွင်ႈတၢႆၵိူတ်ႇယဝ်ႉ။ သမႃႇထိဢၼ်ၽႃၸွမ်းသမ်ႇမႃႇတိတ်ႉထိၼၼ်ႉ ႁွင်ႉသမႃႇထိပေႃးထိပၵ်ႉၶိယ ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇယဝ်ႉ။ သမႃႇထိလေႃးၵုတ်ႉတရႃႇၵေႃႈဝႃႈယဝ်ႉ။ သမႃႇထိလေႃးၵီႇၼၼ်ႉ ႁွင်ႉဝႃႈ သမႃႇထိသိၵ်ႉၶႃႇ ပဵၼ်ၶွင်ၶုၼ်သၢင်လူင် ဢၽတ်ႉသရႃႇၶဝ် ပႃးတီႈမိူင်းသၢင်လူင်မႃး တင်ႈပဵၼ်မႃးပုၼ်ႉယဝ်ႉ။ သမႃႇထိဢၼ်ၽႃၸွမ်းသမ်ႇမႃႇတိတ်ႉထိ မၵ်ႉဢင်ႇၵႃႇၼႆႉ ႁွင်ႉဝႃႈ သမႃႇထိသႃႇသၼႃႇ ၶွင်ပုတ်ႉထၸဝ်ႈႁဝ်းယဝ်ႉ။ ပိၺ်ႇၺႃႇလေႃးၵီႇလႄႈ ပိၺ်ႇၺႃႇလေႃးၵုတ်ႉတရႃႇ ႁူမ်ႈလၢတ်ႈၵေႃႈပဵၼ် ပိၺ်ႇၺႃႇ သီႇလ သမႃႇထိ။ ၼႂ်းၵႃႈသၢမ်ပိူင်ၼႆႉ ၽႄဢွၵ်ႇပဵၼ်သွင်မဵဝ်း ပဵၼ်လေႃးၵီႇလႄႈ လေႃးၵုတ်ႉတရႃႇၼႆယဝ်ႉ။ ပိၺ်ႇၺႃႇဢၼ်ၽႃႁွမ်းၸွမ်းၸႂ် ၵႃႇမၵုသလ ၺႃႇၼသမ်ႇပယုတ်ႉသီႇၸဵတ်ႈၼၼ်ႉ ႁွင်ႉဝႃႈ ပိၺ်ႇၺႃႇလေႃးၵီႇ ၵႃႇမၽူႇမိယဝ်ႉ။ ပိၺ်ႇၺႃႇဢၼ်ၽႃၸွမ်းၸႂ် ရူႇပၵုသလၸၢၼ်ႇ ႁႃႈသဵၼ်ႈၼၼ်ႉ ႁွင်ႉဝႃႈ ပိၺ်ႇၺႃႇလေႃးၵီႇ ရူႇပၸၢၼ်ႇယဝ်ႉ။ ပိၺ်ႇၺႃႇဢၼ်ၽႃၸွမ်းၸႂ် ဢရူႇပၵုသလၸၢၼ်ႇ သီႇသဵၼ်ႈၼၼ်ႉ ႁွင်ႉဝႃႈ ပိၺ်ႇၺႃႇလေႃးၵီႇ ဢရူႇပၸၢၼ်ႇယဝ်ႉ။ ႁူမ်ႈ ပိၺ်ႇ ပိင်ႇၺႃႇဢၼ်ၽႃႇၸွမ်းၸႂ် ၺႃႇၼသမ်ႇပယုတ်ႈ လေႃးၵီႇ 13 သဵၼ်ႈၼႆႉ ႁွင်ႉဝႃႈ ပိင်ႇၺႃႇလေႃးၵီႇ မီးၼႂ်းၶွၵ်ႈတၢႆၵိူတ်ႇယဝ်ႉ။ ၵူၺ်းၼႃႇ ပိင်ႇၺႃႇဢၼ်ၽႃႇၸွမ်းၸႂ် မၵ်ႉသီႇသဵၼ်ႈၼၼ်ႉ ႁွင်ႉဝႃႈ ပိင်ႇၺႃႇလေႃးၵုတ်ႉတရႃႇ ဢွၵ်ႇပူၼ်ႉၶွၵ်ႈတၢႆၵိူတ်ႇယဝ်ႉ။ တီႈဝိပၢၵ်ႈၼၼ်ႉၵေႃႈ မိူၼ်ၼႆၼင်ႇၵဝ်ႇ။ တီႈၼႆႈ တေလၢတ်ႈၼႄ ဢၼုယေႃးၵမၼ်း လၢႆးၵျၢင်ႉတၢမ်လႄႈ ၽွၼ်းလီၵွၼ်ႇ။ ၼိုင်ႈ၊ သီႇလၼၼ်ႉ ပေႃးယူႇႁင်းမၼ်းၵူၺ်း ဢမ်ႇၼၼ် ဢဝ်မၼ်းၼမ်းၼႃႈသေ တိုဝ်းသမ် ႁွင်ႉ ၵႃႇမသုၶလိၵႃႇၼုယေႃးၵ ႁပ်ႉပူၺ်ႇသမ်ႇပတိ ၽီၵူၼ်းၼမ်ၼမ်သေလႄႈ တၢႆၵိူတ်ႇၼမ်ၼမ်ၵူၺ်းယူႇယဝ်ႉ။ သွင်၊ သမႃႇထိၼၼ်ႉ ပေႃးယူႇႁင်းမၼ်းၵူၺ်း ဢမ်ႇၼၼ် ဢဝ်မၼ်းၼမ်းၼႃႈသေ တိုဝ်းၵမ်ၸမ်ႉ ႁွင်ႉ ဢတ်ႉတၵိလမထၼုယေႃးၵ။ ဢတ်ႉတၵိလမထ ႁပ်ႉဢဝ်ၽွၼ်းလီ ဢၼ်တိုဝ်းၵမ်ၶၢၼ်ၸႂ် ႁိပ်ႇႁွႆႈတွမ်ၸႂ်သေ ၼင်ႈယူႇဢမ်ႇလုၵ်ႉ လုၵ်ႉယူႇဢမ်ႇၼင်ႈ ဢမ်ႇၼၼ် ၼင်ႈသေ ယိူဝ်ႈပေႃးဢွၵ်ႇၼိူဝ်ႁူဝ် ပူၵ်းပေႃးလၢပ်ႈတူဝ် ဢမ်ႇၵိၼ်ၶဝ်ႈ ဢမ်ႇလၢတ်ႈၵႂၢမ်း ဢမ်ႇၼုင်ႈၶူဝ်း ပႆၼိူဝ်ထၢၼ်ႇၾႆး ၼွၼ်းၼိူဝ်ၼၢမ် ၶိင်ႇမႆႈႁင်းၾႆး ၶိင်ႇၵတ်းၸေႈၼမ်ႉ ၸႃႉၵႂႃႇ ပဵၼ် ဢတ်ႉတၵိလမထၼုယေႃးၵ ဢမ်ႇလွတ်ႈတၢင်းတၢႆၵိူတ်ႇယဝ်ႉ။ ထမ်းသွင်တူဝ်ၼႆႉ ပဵၼ်ၶူဝ်းၶွင်ၵိုၵ်းၵမ်ႇၽႃႇမႃးယဝ်ႉ။ ၸင်ႇဝႃႈ သီႇလသိၵ်ႉၶႃႇ ၶတ်းၸႂ်တိုဝ်းၵမ်သီႇလ ၶတ်းၸႂ်တိုဝ်းၵမ် ႁဵတ်းႁႂ်ႈၸႂ်ၼိမ်ဝႃႈၼႆ။ ပေႃးၶႃႈမႃးယူႇၸွမ်းတၢင်းလင်ပိင်ႇၺႃႇၵွၼ်ႇ ၶဝ်ၸင်ႇတေၸိုဝ်ႈဝႃႈ သီႇလသႃႇသၼႃႇ သမႃႇထိသႃႇသၼႃႇ။ သၢမ်၊ ပိင်ႇၺႃႇဢၼ်ပဵၼ် သမ်ႇမႃႇတိတ်ႉထိ တၢင်းႁၼ်ၸႂ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸႂ်ႈၼႆႉ မီးမၼ်းၵူၺ်းၵေႃႈ ပဵၼ်သႃႇသၼႃႇယူႇ။ သီႇလလႄႈ သမႃႇထိ မႃးယူႇႁူမ်ႈၸွမ်းမၼ်းၵေႃႈ ပဵၼ်သႃႇသၼႃႇယူႇ။ မၼ်းပဵၼ်ၶွင်ၵိုၵ်းပုတ်ႉထၸဝ်ႈလႄႈ ပေႃးပုတ်ႉထၸဝ်ႈဢမ်ႇၵိူတ်ႇဢမ်ႇမီး။ ပုတ်ႉထၸဝ်ႈဢၼ်ဝႃႈၼႆႉ ပွင်ႇဝႃႈ ၸဝ်ႈပိင်ႇၺႃႇၼႆယဝ်ႉ။ ၸဝ်ႈဝိၸ်ႉၸႃႇၼႆၵေႃႈဝႃႈယဝ်ႉ။ ပေႃးဝႃႈ ၸဝ်ႈဢမ်ႇလႆႈဝိၸ်ႉၸႃႇ ၸိုဝ်ႈပုတ်ႉထလႄႈ ၸိုဝ်ႈသမ်ႇမႃႇသမ်ႇပုတ်ႉထၼၼ်ႉၵေႃႈ ဢမ်ႇလႆႈယဝ်ႉ။ ပုတ်ႉထဢၼ်ဝႃႈၼၼ်ႉ ပဵၼ်တၢင်းႁၼ်ၸႂ်ႈ သမ်ႇမႃႇတိတ်ႉထိ သၽေႃးဢၼ်လဵဝ်ၵၼ်။ သမ်ႇပုတ်ႉထ ၽူႈႁၼ်ထမ်းတင်းသဵင်ႈလီငၢမ်းယဝ်ႉ ဝႃႈၼႆၼႆႉၵေႃႈ ပဵၼ်ဝိၸ်ႉၸႃႇၼင်ႇၵဝ်ႇယဝ်ႉ။ ပုတ်ႉထၸဝ်ႈႁေႃးပၼ် ၸဝ်ႈသုၽတ်ႉတ မိူဝ်ႈၼႃႈတေဢဝ်ၼိပ်ႉပၢၼ်ႇၼၼ်ႉဝႃႈ သမ်ႇမႃႇဝိႁႃႇရေႇယုင်ႇ ဢသုၺ်ႇၺေႃး လေႃးၵေႃး ဢရႁၼ်ႇတေႇႁိ ဢတ်ႉထ။ ပေႃးယူႇၸွမ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆၸိုင် လေႃးၵလူင်ၼႆႉ ဢရႁၼ်ႇတႃႇၸဝ်ႈဢၼ်ဝႃႈၼၼ်ႉ ဢမ်ႇႁၢႆ ဝႃႈၼႆယဝ်ႉ။ ၸႂ်ႈဢမ်ႇၸႂ်ႈဢၼ်ဝႃႈၼၼ်ႉ ဝူၼ်ႉၸွမ်းတေႇသၼႃႇၸဝ်ႈလီလီ ၸင်ႇတေႁူႉႁၼ်ဢၼ်သိုဝ်ႈၸႂ်ႈယဝ်ႉ။ သမ်ႇမႃႇဢၼ်ဝႃႈၼၼ်ႉၵေႃႈ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမ်းၼႃႈၼႆယဝ်ႉ။ ပေႃးဝႃႈ ဢဝ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ ၼမ်းၼႃႈ သီႇလလႄႈ သမႃႇထိၼၼ်ႉသေလႄႈ ဝိႁႃႇရေႇယုင်ႇ ယူႇသဝ်းတိုဝ်းၵမ်ၼႆၸိုင် လေႃးၵေႃး လေႃးၵၼႆႉ ဢရႁၼ်ႇတေႇႁိ ဢရႁၼ်ႇတႃႇၸဝ်ႈဢမ်ႇႁၢႆ ဝႃႈၼႆဝႆႉ။ ပေႃးဝႃႈဢမ်ႇၸႂ်ႈၼႆၵေႃႈ ၸဝ်ႈၵဝ်ႇၼႆႉ ဢမ်ႇၸႂ်ႈၵူၼ်းႁူႉသတႃႇယဝ်ႉ၊ ဢမ်ႇႁူႉပႃႇလိယဝ်ႉ။ သီႇလလႄႈ သမႃႇထိၼၼ်ႉ ပဵၼ်ၶွင်ၵိုၵ်းၵမ်ႇၽႃႇမႃး။ ၵူၺ်းၼႃႇ ပိင်ႇၺႃႇ သမႃႇတိတ်ႉထိ တၢင်းႁၼ်သိုဝ်ႈၸႂ်ႈၼႆႉ ပဵၼ်ၶွင်ၵိုၵ်းပုတ်ႉထၸဝ်ႈလႄႈ ၸဝ်ႈဢရႁၼ်ႇတႃႇၶဝ်ၸဝ်ႈ။ ပုတ်ႉထၸဝ်ႈၼႆႉ ႁႃပိင်ႇၺႃႇတၢင်းႁူႉမႃးလႆႈ 6 ပီယွမ်း 2 လိူၼ်။ ပေႃးႁူပ်ႉလႆႈပိင်ႇၺႃႇတၢင်းႁူႉၸႂ်ႈ တၢင်းႁၼ်ၸႂ်ႈယဝ်ႉၵေႃႈ ပဵၼ်ပုတ်ႉထၵမ်းလဵဝ်ယူႇယဝ်ႉ။ ၸဝ်ႈဢရႁၼ်ႇတႃႇလူင် ၸဝ်ႈသႃႇရိပုတ်ႉတရႃႇၵေႃႈ ပေႃးႁူပ်ႉၸဝ်ႈဢသသီႇၵေႃႈ လႆႈပိင်ႇၺႃႇတၢင်းႁူႉတၢင်းႁၼ်ၸႂ်ႈ ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိၼႆႉ မၼ်းၸဝ်ႈၸင်ႇတူၵ်းပဵၼ်သေႃးတႃႇပၢၼ်ႇၵမ်းလဵဝ်။ ၵေႃႉၽူႈမီးပိင်ႇၺႃႇတၢင်းႁူႉၶဝ် ဝူၼ်ႉႁႂ်ႈႁၼ်ၶိုတ်းၸွမ်း တေႇသၼႃႇၸဝ်ႈမီးမီး သေၵမ်းလူၺ်ႈတႃႉ။ ပေႃးထိပၵ်ႉၶိယ ပိၵ်ႇထမ်းဢရိယႃႇၸဝ်ႈ ၼိၼ်ႇၶဝ်ႈၼိပ်ႉပၢၼ်ႇ သုတ်းတီႈၼႆႈယဝ်ႉ။ ႁူမ်ႈၶွတ်ႇယွတ်ႈ ပေႃးထိပၵ်ႉၶိယထမ်း 37။ ပေႃးထိပၵ်ႉၶိယထမ်းၸဝ်ႈၼႆႉ ပဵၼ်ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇၼႆယဝ်ႉ။ ပဵၼ်ထမ်းဢၼ်လမ်ႇလွင်ႈၶိုၵ်ႉၶၢႆ တွၼ်ႈတႃႇတေဢွၼ်ႁႂ်ႈႁွတ်ႈထိုင်ၼိပ်ႉပၢၼ်ႇ။ ပေႃးမႃးၶွတ်ႇယွတ်ႈ ႁူမ်ႈတုမ် တေမီး ၼိုင်ႈ ပိင်ႇၺႃႇႁႃႈတူဝ်၊ သွင် သတိပႅတ်ႇတူဝ်၊ သၢမ် ဝီႇရိယၵဝ်ႈတူဝ်၊ သီႇ သမႃႇထိသီႇတူဝ်၊ ႁႃႈ သတ်ႉထႃႇသွင်တူဝ်၊ ႁူၵ်း သၼ်ႇတၼိုင်ႈတူဝ်၊ ၸဵတ်း ၸိတ်ႉတၼိုင်ႈတူဝ်၊ ပႅတ်ႇ ဝိတၵၼိုင်ႈတူဝ်၊ ၵဝ်ႈ ပီႇတိၼိုင်ႈတူဝ်၊ 10 ပသ်သတိၼိုင်ႈတူဝ်၊ 11 ဢုပဵၵ်ႉၶႃႇၼိုင်ႈတူဝ်၊ 12 သမ်ႇမႃႇဝႃႇၸႃႇၼိုင်ႈတူဝ်၊ 13 သမ်ႇမႃႇၵမ်ႇမၼ်ႇတၼိုင်ႈတူဝ်၊ 14 သမ်ႇမႃႇဢႃႇၸီႇဝၼိုင်ႈတူဝ်။ ႁူမ်ႈတူဝ်ထမ်း ပေႃးထိပၵ်ႉၶိယ 37 ပဵၼ်ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇ ပဵၼ်ၶိူင်ႈမိုဝ်း ယိပ်းတိုဝ်းတႃႇတေႃႇသူႈ ၵတ်းတႅပ်းဢတ်ႉတယဝ်ႉသေ မိၼ်ၶဝ်ႈၼိပ်ႉပၢၼ်ႇၼႆၼၼ်ႉ သုတ်းယဝ်ႉ။ ၶွတ်ႇယွတ်ႈလုပ်ႈလိုၼ်း။ ဢေႇတႃႇဝတႃႇၸ ဢမ်ႇႁေႇႁိ ပုင်ႇၺသမ်ႇပတံ သပ်ႉပမၼုသ်သႃႇ ဢၼုမေႃးထၼ်ႇတု။ ဢေႇတႃႇဝတႃႇၸ ဢၼ်လႆႈတႅမ်ႈပဵၼ်မႃး ပပ်ႉလိၵ်ႈ ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇ တင်ႈၵၢၼ်ၼႆႉၼႆႉၵူၺ်း။ ဢမ်ႇႁေႇႁိ ႁဝ်းၸဝ်ႈ ပူႇထီးဝိၸိတထမ်ႇမၼႆႉ ပုင်ႇၺသမ်ႇပတံ ပဵၼ်ၵၢၼ်လီ ၸုမ်ႇတဵမ်ၽွမ်ႉပဵင်းလီယဝ်ႉလႄႈ သပ်ႉပမၼုသ်သႃႇ ၵူၼ်းပုတ်ႉထၽႃႇသႃႇႁဝ်းၶဝ်တင်းသဵင်ႈ ဢၼုမေႃးထၼ်ႇတု ႁပ်ႉႁူမ်ၸူမ်းတွၼ်ႈ သႃႇထုဢဝ်သေၵမ်းတႃႉ။ ၸဝ်ႈပူႇထီးဝိၸိတထမ်ႇမ ဝတ်ႉၵမ်ႇမထၢၼ်း ဢၼတ်ႉတရၢမ်းထမ်ႇမူဝ်း ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ပီပုတ်ႉထ 2549 လိူၼ် 10 မႂ်ႇ 3 ၶမ်ႈ ယဝ်ႉတူဝ်ႈ။